ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ၼႂ်းတင်းလၢႆၶႃႈ မႂ်ႇသုင်ၶႃႈ။ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈ ယၢမ်ႈလႆႈငိၼ်း ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် ယၢမ်ႈထၢမ်မႃးၵႃႈတီႈႁဝ်းၶႃႈဝႃႈ ၽြႃးၸဝ်ႈယေႇသု မီးၵႃႈတီႈလႂ်ၶႃႈ။ ၼင်ႇႁိုဝ်တေလႆႈႁဵတ်းဝတ်ႉၵူဝ်းၵွႆႇ ဝႆႈသႃမၼ်းၸဝ်ႈၼၼ်ႉ ႁဝ်းၶႃႈတေလႆႈၵႂႃႇၵႃႈတီႈလႂ် ဝႃႈၼႆၶႃႈဢေႃႈ။ ပီႈၼွင်ႉၶဝ်ဢိူၺ်း ၽြႃးၸဝ်ႈယေႇသု မီးဝႆႉၵူႈတီႈၵူႈလႅၼ် ၵမ်းလဵဝ်ယူႇၶႃႈယဝ်ႉ။ ၵႃႈတီႈ မိူင်းဝၼ်းဢွၵ်ႇၵေႃႈမီး၊ မိူင်းဝၼ်းတူၵ်းၵေႃႈမီး၊ မိူင်းၽၢႆႇႁွင်ႇ မိူင်းၽၢႆႇၸၢၼ်းၼႆႉၵေႃႈ မီးဝႆႉၵူႈတီႈၵူႈလႅၼ်ၶႃႈ။ မီးဝႆႉၵမ်းလဵဝ်ၶႃႈ။ ပေႃးဝႃႈႁဝ်းၶႃႈ တေလႆႈၶႂ်ႈႁဵတ်းဝတ်ႉၵူဝ်းၵွႆႇမၼ်းၸဝ်ႈ တေလႆႈႁဵတ်းႁိုဝ်ႁဵတ်းဝတ်ႉ ဢၼ်ဝႃႈၼၼ်ႉ ဝၼ်းမိူဝ်ႈၼႆႉ ႁဝ်းၶႃႈဢွၼ်ၵၼ်ထွမ်ႇဢဝ်ဢိတ်းၼိုင်ႈၶႃႈ။ မိူဝ်ႈဢၼ်ၽတ်းတူၺ်းၵႃႈၼႂ်းၵျၢမ်းသႃႇလၢမ်ႇ မၢႆ 137 ၶေႃႈ 7 တေႃႇ 10 ၼၼ်ႉၸိုင် ႁဝ်းၶႃႈလႆႈႁၼ် မီးဝႆႉဝႃႈ ပေႃးၶႃႈၸဝ်ႈၶိုၼ်ႈၵႂႃႇၵႃႈၼိူဝ်ၽႃႉၵၢင်ႁၢဝ်ၵေႃႈ ၸဝ်ႈႁဝ်းမီးယူႇၵႃႈတီႈၼၼ်ႈတီႈၶႃႈဢေႃႈ။ ပေႃးၶႃႈၸဝ်ႈသိူဝ်ႇၽႃႇတီႈၼွၼ်း ၵႃႈၼႂ်းမိူင်းမရၼၵေႃႈ ၸဝ်ႈႁဝ်းမီးယူႇၵႃႈတီႈၼၼ်ႈတီႈၶႃႈဢေႃႈ။ ပေႃးၶႃႈၸဝ်ႈဢဝ်ပိၵ်ႇၶဵင်ႈ မိူဝ်ႈၵၢင်ၼႂ်ၼၼ်ႉသေလႄႈ ၵႂႃႇယူႇၵႃႈတီႈႁိမ်းလႅၼ်သုတ်း ၼမ်ႉသမုတ်ႉတရႃႇပုၼ်ႉၼၼ်ႉၵေႃႈ ၵႃႈတီႈၼၼ်ႉၵေႃႈ မိုဝ်းၸဝ်ႈႁဝ်း တၵ်းဢဝ်ၶႃႈၸဝ်ႈသူင်ႇလႄႈ မိုဝ်းၶွၼ်ၶႂႃၸဝ်ႈႁဝ်း တၵ်းယိပ်းၵမ်ၶႃႈၸဝ်ႈယူႇတီႈၶႃႈဢေႃႈ ဝႃႈၼႆၶႃႈ။ ႁဝ်းၶႃႈလႆႈႁူႉဝႃႈ ၼိူဝ်ၽႃႉၵၢင်ႁၢဝ်ၼႆႉၵေႃႈ မီးၽြႃးၸဝ်ႈယေႇသုၶႃႈဝႃႈ၊ ၼိူဝ်လိၼ်မိူင်းၵူၼ်းၼႆႉၵေႃႈ မီးၽြႃးၸဝ်ႈယေႇသုၶႃႈဝႃႈ၊ ၵူႈတီႈၵူႈလႅၼ် ၽြႃးၸဝ်ႈယေႇသု မီးဝႆႉၵမ်းလဵဝ် ဝႃႈၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ တေဝႃႈ ၽြႃးသူလဵဝ်ၵူၺ်း ႁဵတ်းႁိုဝ်လႄႈ သမ်ႉၵႂႃႇမီးဝႆႉ မီးလႆႈၵူႈတီႈၵူႈလႅၼ်ၼႃႇဢေႃႈ တေဝႃႈၸိူင်ႉၼႆၶႃႈ။ ပီႈၼွင်ႉၶဝ် လူမ်းဢၼ်ဝႃႈၼၼ်ႉ မီးၵႃႈတီႈလႂ်။ လူမ်းဢၼ်ဝႃႈၼၼ်ႉ မီးဝႆႉၵူႈတီႈၵူႈလႅၼ် ၵမ်းလဵဝ် ဢမ်ႇၸႂ်ႈၶႃႈႁိုဝ်။ ၵႃႈၼိူဝ်လိၼ်မိူင်းၵူၼ်း ၼိူဝ်လူင်ၽႃႉၵမ်ႇၽႃႇလူင်ၼႆႉ ၵႃႈတီႈလႂ်ၵေႃႈ မီးလူမ်း ဢမ်ႇၸႂ်ႈၶႃႈၼႄႇ။ ၼႂ်းလုၵ်းၼႂ်းၶၢၼ်းၼႆႉၵေႃႈ မီးလူမ်း၊ ၼႂ်းၵၢၼ်ႇၼႂ်းၵျွင်းၼႆႉၵေႃႈ မီးလူမ်း၊ ၼႂ်းႁူၺ်ႈၼႂ်းထိူၼ်ႇ ၼႂ်းႁႆႈၼႂ်းၼႃးၼႆႉၵေႃႈ မီးလူမ်းၶႃႈ။ မိူင်းဝၼ်းဢွၵ်ႇၵေႃႈ မီးလူမ်း၊ မိူင်းဝၼ်းတူၵ်းၵေႃႈ မီးလူမ်း၊ မိူင်းႁွင်ႇမိူင်းၸၢၼ်း ၵူႈတီႈၵူႈလႅၼ် လူမ်းမီးဝႆႉၵူႈတီႈ ဢမ်ႇၸႂ်ႈၶႃႈၼႄႇ။ ၵႃႈတီႈဢၼ်ဢမ်ႇမီးလူမ်းၼၼ်ႉ ဢမ်ႇမီးၶႃႈ။ မိူၼ်ၸိူင်ႉၼၼ်ၶႃႈ ၽြႃးပဵၼ်ၸဝ်ႈ ၸဝ်ႈယေႇသုၵေႃႈ မီးဝႆႉၵူႈတီႈၵူႈလႅၼ် လႆႈယူႇၶႃႈဢေႃႈ။ မိူၼ်ၸိူင်ႉၼင်ႇလူမ်းၶႃႈယဝ်ႉ မီးဝႆႉၵူႈတီႈၵူႈလႅၼ် ၵမ်းလဵဝ်ၶႃႈ။ ၵႃႈတီႈႁိမ်းၶႃႈႁဝ်းၼႆႉၵေႃႈ ၽြႃးၸဝ်ႈယေႇသုမီး၊ ၵႃႈတီႈႁိမ်းပီႈၼွင်ႉတႆးႁဝ်းၶႃႈၼႆႉၵေႃႈ မီးဝႆႉၵမ်းလဵဝ်ၶႃႈ။ ပိၵ်ႉသမ်ႉဝႃႈ မၢင်ၵေႃႉယူႇတီႈမိူင်းတႆးပွတ်းႁွင်ႇ၊ မၢင်ၵေႃႉယူႇတီႈပွတ်းၸၢၼ်း၊ မၢင်ၵေႃႉယူႇတီႈပွတ်းဢွၵ်ႇၶူင်းသေတႃႉၵေႃႈ ၽြႃးၸဝ်ႈယေႇသု မီးဝႆႉၵႃႈတီႈသူၸဝ်ႈ ၵူႈတီႈၵူႈလႅၼ် ၵမ်းလဵဝ်ၶႃႈ။ ၵွပ်ႈပိူဝ်ႈဝႃႈ မၼ်းၸဝ်ႈပဵၼ်ဝိၺိၺ်ႇလႄႈ မီးဝႆႉ မီးလႆႈၵူႈတီႈၵူႈလႅၼ်ၶႃႈဢေႃႈ။ ၵႃႈတီႈၼႂ်း ၵျၢမ်းထမ်ႇမယႃႇၸဝၢင်ႇ ၽိုၼ်တတိယ မၢႆ 8 ၶေႃႈ 27 ၼၼ်ႉၵေႃႈ မီးဝႆႉဝႃႈ ၼႂ်းဝၼ်းၼၼ်ႉသေၵေႃႈ ၽြႃးပဵၼ်ၸဝ်ႈ တၵ်းၵဵင်းမွပ်ႈယူႇ ၵႃႈၼိူဝ်လိၼ်မိူင်းၼႆႉ ဢမ်ႇမၢၼ်ႇၶၼ်ပဵၼ်တီႈၶႃႈႁိုဝ်။ တူၺ်းတီႈၶႃႈလူး၊ ၵၢင်ႁၢဝ်ဢိၵ်ႇတင်း ၵၢင်ႁၢဝ်ဢၼ်ပဵၼ်ၸိၵ်းပဵၼ်ၸွမ် ၵၢင်ႁၢဝ်ၼၼ်ႉ ဢမ်ႇပေႃးဢမ်ႇၶၢမ်ႇၸဝ်ႈႁဝ်းလႆႈလႄႈ ႁိူၼ်းဢၼ်ၶႃႈၸဝ်ႈတႄႇႁဵတ်းၼႆႉ ယိင်ႈၶႅၼ်းတၵ်းဢမ်ႇပေႃးဢမ်ႇၶၢမ်ႇၸဝ်ႈႁဝ်းလႆႈတီႈၶႃႈ ဝႃႈၼႆၶႃႈ။ မၼ်းၶႂ်ႈပွင်ႇဝႃႈ ၽြႃးၸဝ်ႈယေႇသု မီးၼႂ်းႁိူၼ်းႁဝ်းၶႃႈ လၢႆလၢႆၵူၺ်း ဢမ်ႇၸႂ်ႈၶႃႈ။ မၼ်းၸဝ်ႈမီးဝႆႉၵူႈတီႈၵူႈလႅၼ်ၶႃႈ။ ၼႂ်းၵၢတ်ႇၼႂ်းသႃႇၵေႃႈမီးၶႃႈ၊ ၼႂ်းႁူၺ်ႈၼႂ်းထိူၼ်ႇၵေႃႈမီးၶႃႈ၊ ၼိူဝ်ၵွင်းတႂ်ႈလွႆ မီးၵူႈတီႈၵူႈလႅၼ်၊ ၼိူဝ်ၽႃႉၵၢင်ႁၢဝ်လိၼ်မိူင်း မီးဝႆႉၵူႈတီႈၵူႈလႅၼ် ၵမ်းလဵဝ်ယူႇၶႃႈဢေႃႈ။ ၵႃႈၼႂ်းၵျၢမ်းဢၼႃႇၵတိ ယေႇရမိ မၢႆ 23 ၶေႃႈ 23 ၼၼ်ႉၵေႃႈ မီးဝႆႉဝႃႈ ၵဝ်ပဵၼ်ၽြႃး ၵႃႈတီႈဢၼ်ၸမ်ၵူၺ်းႁိုဝ်၊ ၵႃႈတီႈဢၼ်ၵႆၵေႃႈ ပဵၼ်ၽြႃးယူႇ ဢမ်ႇၸႂ်ႈႁိုဝ် ဝႃႈၼင်ႇၼႆလႄႈ ထႃႇဝရႃႉၽြႃးထၢမ်ဢေႃႈ ဝႃႈၼႆၶႃႈ။ ထႃႇဝရႃႉၽြႃးပဵၼ်ၸဝ်ႈ မီးယူႇတီႈၸမ်တီႈၵႆ၊ မီးယူႇၵႃႈတီႈၼႆႉၵႃႈတီႈၼၼ်ႉ၊ မီးယူႇၵူႈတီႈၵူႈလႅၼ် ၵမ်းလဵဝ်ယူႇၶႃႈယဝ်ႉ။ ၵႃႈၼႂ်းၵျၢမ်းဢၼႃႇၵတိ ဢေႇသႃႇယ မၢႆ 66 ၶေႃႈ 1 ၼၼ်ႉၵေႃႈ မီးဝႆႉဝႃႈ ထႃႇဝရႃႉၽြႃး မီးဢမိင်ႉဝႆႉၸမ်ႉ၊ ၽႃႉၵၢင်ႁၢဝ် ပဵၼ်ပလၢင်ႇၵဝ်လႄႈ လိၼ်မိူင်းပဵၼ်ၶူင်ႇ တီႈတၢင်ႇတိၼ်ၵဝ်ဢေႃႈ။ သူတၵ်းတႄႇႁဵတ်းႁိူၼ်း ၸိူဝ်ႉၼင်ႇႁိုဝ် ပုၼ်ႈၵဝ်၊ တီႈလႂ်တၼ်းလႂ်ၼၼ်ႉ တၵ်းပဵၼ်တီႈဢၼ်ၵဝ်ၵိင်းၼွၼ်း ဝႃႈၼႆၶႃႈ။ ၸႂ်ႈတႄႉၶႃႈ၊ ၽြႃးပဵၼ်ၸဝ်ႈ ၸဝ်ႈယေႇသု မီးယူႇတီႈၼိုင်ႈၵူၺ်း ဢမ်ႇၸႂ်ႈ၊ မၼ်းၸဝ်ႈမီးယူႇၵူႈတီႈၵူႈလႅၼ် ၼိူဝ်ၽႃႉၵၢင်ႁၢဝ် ပဵၼ်ပလၢင်ႇမၼ်းၸဝ်ႈ၊ လိၼ်မိူင်းၵူၼ်း ပဵၼ်တီႈတၢင်ႇတိၼ်မၼ်းၸဝ်ႈ။ ၵွပ်ႈၼႆလႄႈ တီႈဢၼ်မၼ်းၸဝ်ႈ ဢမ်ႇႁူႉဢမ်ႇႁၼ် ဢမ်ႇမီးၼၼ်ႉ ဢမ်ႇမီးၶႃႈယဝ်ႉ။ ၵႃႈတီႈၼႂ်းၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 17 ၶေႃႈ 27 ၼၼ်ႉၵေႃႈ မီးဝႆႉဝႃႈ လွင်ႈမၼ်းၸမ်ႉ ၵူၼ်းႁဝ်းၼႆႉ ထုၵ်ႇလီသွၵ်ႈႁႃ ၽြႃးပဵၼ်ၸဝ်ႈလႄႈ ပဵၼ်လွင်ႈဢၼ်ၸၢင်ႈၶႄႉ တၵ်းထူပ်းႁၼ်ယူႇဢေႃႈ။ ၼႂ်းဝၼ်းၼၼ်ႉသေၵေႃႈ ၽြႃးပဵၼ်ၸဝ်ႈ မီးၵႆၵၼ်တင်းၽူႈလႂ် ဢမ်ႇၸႂ်ႈ ဝႃႈၼႆၶႃႈ။ ၽြႃးပဵၼ်ၸဝ်ႈ ဢမ်ႇမီးၵႆၶႃႈၼေႃႈ၊ မီးႁိမ်းသူၸဝ်ႈႁဝ်းၶႃႈ ၵမ်းလဵဝ်ၶႃႈ။ သွၵ်ႈႁႃဢမ်ႇႁၼ်လႆႈၵေႃႈ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈဝႃႈ မၼ်းၸဝ်ႈမီးယူႇႁိမ်းႁဝ်းလႄႈ ႁဝ်းၶႃႈ ႁၼ်လႆႈၵမ်းလဵဝ်။ ဢမ်ႇၸႂ်ႈဝႃႈ ဢဝ်မၢၵ်ႇတႃတူၺ်းႁၼ်ၶႃႈ၊ ဢဝ်ၸႂ်ဝိၺိၺ်ႇႁဝ်းၶႃႈလႄႈ ႁၼ်လႆႈၽြႃးၸဝ်ႈယေႇသု ဢၼ်မီးႁိမ်းႁဝ်းၶႃႈၼၼ်ႉ ၵမ်းလဵဝ်ၶႃႈယဝ်ႉဢေႃႈ။ ၵႃႈၼႂ်းၵျၢမ်းငဝ်ႈၵမ်ႇၽႃႇ မၢႆ 28 ၶေႃႈ 16 ၼၼ်ႉၵေႃႈ မီးဝႆႉဝႃႈ ယႃႇၵုပ်ႉၼၼ်ႉ တိုၼ်ႇမႃးၵႃႈၼႂ်းတၢင်းဢၼ်မၼ်းၼွၼ်းၽၼ်ၼၼ်ႉသေယဝ်ႉ လၢတ်ႈဝႃႈ ထႃႇဝရႃႉၽြႃး မီးယူႇၵႃႈတီႈၼႆႉ ဢမ်ႇဢၢၼ်ႇၶၼ်ပဵၼ်ဢေႃႈ။ ၵဝ်ဢမ်ႇႁူႉလွင်ႈဢၼ်မၼ်းၸဝ်ႈမီးၼၼ်ႉ ဝႃႈၼႆၶႃႈ။ ယႃႇၵုပ်ႉ ဝၢႆးသေမၼ်း ၼွၼ်းၽၼ်ႁၼ်လႄႈ တိုၼ်ႇမႃးၼၼ်ႉ မၼ်းႁူႉဝႃႈ ၵႃႈတီႈဢၼ်မၼ်းၼွၼ်းၼၼ်ႉ ထႃႇဝရႃႉၽြႃး မီးဝႆႉၵမ်းလဵဝ်ယဝ်ႉ။ မၼ်းႁူႉထႃႇဝရႃႉၽြႃး မီးယူႇႁိမ်းမၼ်းၵမ်းလဵဝ်လႄႈ မၼ်းႁဵတ်းဝၢတ်ႇၵူဝ်းၵွႆႇ ၽြႃးၸဝ်ႈယေႇသု ၵႃႈတီႈၼၼ်ႉ ၵမ်းလဵဝ်ၶႃႈဢေႃႈ။ ၵႃႈၼႂ်းၵျၢမ်း ယႃႇၸဝၢင်ႇၶျူၵ်ႉ ၽိုၼ်တုတိယ မၢႆ 2 ၶေႃႈ 6 ၼၼ်ႉၵေႃႈ မီးဝႆႉဝႃႈ ပိူဝ်ႈဢၼ်ၵၢင်ႁၢဝ် ဢိၵ်ႇတင်း ၵၢင်ႁၢဝ်ဢၼ်ပဵၼ်ၸိၵ်း ၸွမ်းၵၢင်ႁၢဝ်ၼၼ်ႉ ဢမ်ႇပေႃးဢမ်ႇၶၢမ်ႇမၼ်းၸဝ်ႈလႆႈလႄႈ ၽူႈလႂ်တၵ်းတႄႇႁဵတ်းႁိူၼ်း တီႈဢၼ်မၼ်းၸဝ်ႈတၵ်းၵဵင်းဝၢပ်ႈယူႇလႆႈ ၼွၵ်ႈသေႁိူၼ်း တီႈဢၼ်ဢဝ်ယိတ်ႉတုတ်ႇၾႆး ၵႃႈတီႈၽၢႆႇၼႃႈမၼ်းၸဝ်ႈၼၼ်ႉ ၵဝ်ၼႆႉပဵၼ်ၵူၼ်းၸိူဝ်ႉၼင်ႇႁိုဝ်လႄႈ တၵ်းတႄႇႁဵတ်းႁိူၼ်း တၢင်ႇၸိူဝ်ႉတၢင်ႇဢၼ်လႆႈ ဝႃႈၼႆၶႃႈ။ ၸႂ်ႈတႄႉၶႃႈ မၢင်ၽွင်ႈမၢင်ပွၵ်ႈ ႁဝ်းၶႃႈတႄႇႁဵတ်းၵျွင်းပိၵ်ႈမၢၼ်ႇၶႃႈၼေႃႈ။ ႁဝ်းၶႃႈထၢင်ႇဝႃႈ ၽြႃးပဵၼ်ၸဝ်ႈ မီးၵႃႈၼႂ်းၵျွင်းပိၵ်ႈမၢၼ်ႇႁဝ်းၵူၺ်း ဝႃႈၼႆၶႃႈ။ ဢမ်ႇၸႂ်ႈၶႃႈ ပီႈၼွင်ႉၶဝ်။ ၽြႃးပဵၼ်ၸဝ်ႈ ဢမ်ႇၸႂ်ႈမီးၵႃႈၼႂ်းၵျွင်းပိၵ်ႈမၢၼ်ႇႁဝ်းၶႃႈၼၼ်ႉၵူၺ်း။ ၼႂ်းႁိူၼ်းႁဝ်းၶႃႈၵေႃႈမီး၊ ၼႂ်းသုမ်ႉၼႂ်းထဵင်ႁဝ်းၶႃႈၵေႃႈမီး၊ ၼႂ်းႁႆႈၼႂ်းၼႃး ၼႂ်းၵၢတ်ႇၼႂ်းသၢင်း မီးၵူႈတီႈၶႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇႁူႉ ၽြႃးၸဝ်ႈယေႇသု မီးၵူႈတီႈၵူႈလႅၼ်ၶႃႈ။ ၼႂ်းၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 7 ၶေႃႈ 48 တေႃႇ ၶေႃႈ 49 ၼၼ်ႉၵေႃႈ မီးဝႆႉဝႃႈ ၼႂ်းဝၼ်းၼၼ်ႉသေၵေႃႈ ၽြႃးဢၼ်သုင်ၼႃႇသေပိူၼ်ႈၼၼ်ႉ ၵိင်းၼွၼ်းယူႇၵႃႈၼႂ်းပိၵ်ႈမၢၼ်ႇ ဢၼ်ဢဝ်မိုဝ်းၵူၼ်းႁဵတ်းၼၼ်ႉ ဢမ်ႇၸႂ်ႈ။ ၵႃႈၼင်ႇဢၼ်ပရေႃးၽႅတ်ႉ ဢဝ်ပျႃႇတိၵ်ႉ လဝ်ႈလၢတ်ႈဝႆႉလႄႈဝႃႈ ၽႃႉၵၢင်ႁၢဝ် ပဵၼ်ပလၢင်ႇၵဝ်ဢေႃႈ၊ လိၼ်မိူင်းပဵၼ်ၶူင်ႇတီႈတၢင်ႇတိၼ်ၵဝ်ဢေႃႈ။ တၵ်းတႄႇႁဵတ်းပိၵ်ႈမၢၼ်ႇ ၸိူဝ်ႉၼင်ႇႁိုဝ်ပုၼ်ႈၵဝ်၊ တီႈလႂ်တၼ်းလႂ် တၵ်းပဵၼ်တီႈဢဝ်ၵိင်းၼွၼ်း ဝႃႈၼႆၶႃႈ။ ၸႂ်ႈၶႃႈယဝ်ႉ၊ ႁဝ်းၶႃႈလႆႈထွမ်ႇလႆႈငိၼ်းၵႂႃႇၶႃႈယဝ်ႉ။ မၼ်းၸဝ်ႈယူႇၼႂ်းၵျွင်းပိၵ်ႈမၢၼ်ႇၵူၺ်း ဢမ်ႇၸႂ်ႈ၊ မၼ်းၸဝ်ႈမီးၵူႈတီႈၵူႈလႅၼ်။ ၵႃႈတီႈၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 17 ၶေႃႈ 24 ၼၼ်ႉၵေႃႈ မီးဝႆႉဝႃႈ ၽြႃးပဵၼ်ၸဝ်ႈ ဢၼ်ၽၢၼ်ႇသၢင်းႁဵတ်းပဵၼ် ၸၢတ်ႈၸဵမ်လေႃးၵထၢတ်ႈ တင်းၵႃႈဢၼ်မီးၵႃႈၼႂ်းမၼ်းၼႆႉၼၼ်ႉ ပဵၼ်ၸဝ်ႈဢၼ်ဢုပ်ႉပိူင်ႇၵၢင်ႁၢဝ်တင်းလိၼ်မိူင်းလႄႈ မၼ်းၸဝ်ႈဢမ်ႇၵိင်းဝၢပ်ႈယူႇၵႃႈၼႂ်းပိၵ်ႈမၢၼ်ႇ ဢၼ်ဢဝ်တင်းမိုဝ်းၵူၼ်းႁဵတ်းၼၼ်ႉ ဝႃႈၼႆၶႃႈ။ ၵႃႈၼႂ်းၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 17 ၶေႃႈ 27 တေႃႇ 28 ၼၼ်ႉၵေႃႈ မီးဝႆႉဝႃႈ လွင်ႈမၼ်းၸမ်ႉ ၵူၼ်းႁဝ်းၼႆႉ ထုၵ်ႇလီသွၵ်ႈႁႃၽြႃးပဵၼ်ၸဝ်ႈလႄႈ မီးလွင်ႈဢၼ်ၸၢင်ႈၶႄႉ တၵ်းထူပ်းႁၼ်ယူႇဢေႃႈ။ ၼႂ်းဝၼ်းၼၼ်ႉသေၵေႃႈ ၽြႃးပဵၼ်ၸဝ်ႈ မီးၵႆၵၼ်တင်းၽူႈလႂ် ဢမ်ႇၸႂ်ႈ။ ႁဵတ်းႁိုဝ်လႄႈဝႃႈၼႆ ဝႃႈၼႆၸမ်ႉ ႁဝ်းၼႆႉ ၵွပ်ႈပိူဝ်ႈမၼ်းၸဝ်ႈလႄႈ ဢသၢၵ်ႈလိပ်းယူႇ တူင်ႉၼိုင်ယူႇ ပဵၼ်ယူႇဢေႃႈ။ ၼင်ႇၼၼ်လႄႈ ၼႂ်းသူၼႆႉ သြႃႇလင်ႇၵႃႇၵမ်ႈၽွင်ႈ ၸပ်းဝႆႉလႄႈဝႃႈ ႁဝ်းၵေႃႈပဵၼ်ၸိူဝ်ႉၶိူဝ်းၽြႃးဢေႃႈ ဝႃႈၼင်ႇၼႆဢေႃႈ။ သမ်ႉမီးဝႆႉၵႃႈၼႂ်း ၵျၢမ်းသႃႇလၢမ်ႇ မၢႆ 139 ၶေႃႈ 3 တေႃႇ 10 ၼၼ်ႉ မီးဝႆႉဝႃႈ ၸဝ်ႈႁဝ်းၸႅတ်ႈတူၺ်းသဵၼ်ႈတၢင်း ဢၼ်ၶႃႈၸဝ်ႈၵႂႃႇၼၼ်ႉ ဢိၵ်ႇတင်း တီႈဢၼ်ၶႃႈၸဝ်ႈၼွၼ်းယူႇၼၼ်ႉလႄႈ ႁူႉၸႅင်ႈတၢင်းၵႂႃႇတၢင်းပႆၶႃႈၸဝ်ႈ တင်းသဵင်ႈတင်းလူင်ၼၼ်ႉ တီႈၶႃႈဢေႃႈ။ ပိၵ်ႉသမ်ႉ ၵႃႈတီႈလိၼ်ႉၶႃႈၸဝ်ႈၼႆႉ ဢမ်ႇမီးၵႂၢမ်းသေၶေႃႈသေၵမ်းသေၵေႃႈ ထႃႇဝရႃႉၽြႃးတီႈၶႃႈ ၸဝ်ႈႁဝ်းႁူႉလွင်ႈမၼ်းယူႇ တင်းသဵင်ႈတင်းမူတ်းတီႈၶႃႈဢေႃႈ။ ၸဝ်ႈႁဝ်း လွမ်ၼႃႈလွမ်လင်ၶႃႈၸဝ်ႈဝႆႉသေလႄႈ ဢဝ်မိုဝ်းၸဝ်ႈႁဝ်း တၢင်ႇသႂ်ႇၵႃႈၼိူဝ်ၶႃႈၸဝ်ႈတီႈၶႃႈဢေႃႈ။ ၺၢၼ်ႇၸိူဝ်ႉၼင်ႇၼၼ် ပဵၼ်ဢၼ်လီဢၢမ်းၼႃႇလႄႈ ၶႃႈၸဝ်ႈဢမ်ႇတတ်းၼိုင်လႆႈတီႈၶႃႈ။ ပဵၼ်ဢၼ်သုင်ဢၼ်မျၢတ်ႈၼႃႇလႄႈ ၶႃႈၸဝ်ႈဢမ်ႇၶိုတ်းထိုင်လႆႈတီႈၶႃႈ။ တၵ်းၵႂႃႇၵႃႈတီႈလႂ် ႁႂ်ႈၵၢင်းလွတ်ႈတင်းဝိၺိၺ်ႇၸဝ်ႈႁဝ်းလႆႈတီႈၶႃႈ။ တၵ်းဢွၵ်ႇပၢႆႈၸူးၵႃႈတီႈလႂ် ႁႂ်ႈၵၢင်းလွတ်ႈတင်းၼႃႈၸဝ်ႈႁဝ်းလႆႈတီႈၶႃႈ။ ပေႃးၶႃႈၸဝ်ႈၶိုၼ်ႈၵႂႃႇၵႃႈၼိူဝ်ၽႃႉၵၢင်ႁၢဝ်ၵေႃႈ ၸဝ်ႈႁဝ်းမီးယူႇၵႃႈတီႈၼၼ်ႉတီႈၶႃႈဢေႃႈ။ ပေႃးၶႃႈၸဝ်ႈသိူဝ်ႇၽႃႈတီႈၼွၼ်းၵႃႈၼႂ်းမိူင်းမရၼၵေႃႈ ၸဝ်ႈႁဝ်းမီးယူႇၵႃႈတီႈၼၼ်ႉတီႈၶႃႈဢေႃႈ။ ပေႃးၶႃႈၸဝ်ႈဢဝ်ပိၵ်ႇၶဵင်ႈမိူဝ်ႈၵၢင်ၼႂ်ၼၼ်ႉသေလႄႈ ၵႂႃႇယူႇၵႃႈတီႈႁိမ်းလႅၼ်သုတ်းၼမ်ႉသမုတ်ႉတရႃႇပုၼ်ႉၵေႃႈ ၵႃႈတီႈၼၼ်ႉၵေႃႈ မိုဝ်းၸဝ်ႈႁဝ်းတၵ်းဢဝ်ၶႃႈၸဝ်ႈသူင်ႇလႄႈ မိုဝ်းၶွၼ်ၶႂႃၸဝ်ႈႁဝ်း တၵ်းယိပ်းၵမ်ၶႃႈၸဝ်ႈယူႇတီႈၶႃႈဢေႃႈ ဝႃႈၼႆၶႃႈ။ ၵွပ်ႈပိူဝ်ႈၼႆ တီႈဢၼ်မၼ်းၸဝ်ႈဢမ်ႇမီးၼၼ်ႉ ဢမ်ႇမီးသေတီႈၶႃႈ။ ၵႂႃႇတီႈလႂ်ၼႆၵေႃႈ မၼ်းၸဝ်ႈမီးၵႃႈတီႈၼၼ်ႉ။ မၼ်းၸဝ်ႈႁူႉႁၼ်ဝႆႉ တင်းသဵင်ႈတင်းမူတ်း ၵွပ်ႈပိူဝ်ႈမၼ်းၸဝ်ႈမီးယူႇၵူႈတီႈၵူႈလႅၼ်ၼၼ်ႉ ၵမ်းလဵဝ်ၶႃႈယဝ်ႉဢေႃႈ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶဝ်ဢိူၺ်း ၸိူဝ်ႉၼင်ႇဢၼ်ၽြႃးၸဝ်ႈယေႇသု မီးဝႆႉၵူႈတီႈၵူႈလႅၼ်ၵမ်းလဵဝ်ၼၼ်ႉ ႁဝ်းၶႃႈ ၶႂ်ႈႁဵတ်းဝၢတ်ႈၵူဝ်းၵွႆႇ ၶႂ်ႈဝႆႈၽြႃးၸဝ်ႈယေႇသု ဝႃႈၼႆၸိုင် ႁဵတ်းဝၢတ်ႈၵူဝ်းၵွႆႇ ဝႆႈသႃမၼ်းၸဝ်ႈလႆႈ ၵူႈတီႈၵူႈလႅၼ် ၵမ်းလဵဝ်ၶႃႈ။ ႁဝ်းၶႃႈယူႇၵႃႈတီႈမိူင်းလႂ်၊ ႁဝ်းၶႃႈယူႇၵႃႈတီႈဝၢၼ်ႈလႂ်၊ ႁဝ်းၶႃႈယူႇၵႃႈၼႂ်းႁိူၼ်းလႂ်၊ ႁဝ်းၶႃႈယူႇၵႃႈတီႈလႂ်ၼႆၵေႃႈ ၵႃႈတီႈၼၼ်ႉ ၵွပ်ႈပိူဝ်ႈၽြႃးၸဝ်ႈယေႇသု ယင်းပေႃးမီးဝႆႉၵမ်းလဵဝ်လႄႈ ႁဝ်းၶႃႈႁဵတ်းဝၢတ်ႈၵူဝ်းၵွႆႇ ဝႆႈသႃမၼ်းၸဝ်ႈလႆႈယူႇၶႃႈ။ ႁဝ်းၶႃႈတူၺ်းဢမ်ႇႁၼ်လႆႈ တူဝ်မၼ်းၸဝ်ႈသေတႃႉၵေႃႈ ဝိၺိၺ်ႇၽြႃးၸဝ်ႈယေႇသုၼၼ်ႉ မီးဝႆႉႁိမ်းႁဝ်း ၼႂ်းႁိူၼ်းႁဝ်း တီႈမိူင်းႁဝ်း တီႈဝၢၼ်ႈတီႈသူၼ်ႁဝ်းၵမ်းလဵဝ်လႄႈ ၵႃႈတီႈလႂ်ၵေႃႈ ႁဝ်းၶႃႈႁဵတ်းဝၢတ်ႈၵူဝ်းၵွႆႇ ဝႆႈသႃမၼ်းၸဝ်ႈလႆႈယူႇၶႃႈ။ မၼ်းၸဝ်ႈဝႃႈ ၵေႃႉဢၼ်ၶႂ်ႈႁဵတ်းဝၢတ်ႈၵူဝ်းၵွႆႇ ဝႆႈသႃမၼ်းၸဝ်ႈၼၼ်ႉ တေလႆႈဢဝ်တင်းၸႂ်ဝိၺိၺ်ႇလႄႈ ႁဵတ်းဝၢတ်ႈၵူဝ်းၵွႆႇ ဝႆႈသႃမၼ်းၸဝ်ႈဢေႃႈ ဝႃႈၼႆၶႃႈ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶဝ်ဢိူၺ်း ဢမ်ႇလူဝ်ႇဝႃႈ လူဝ်ႇၵႂႃႇၵႃႈတီႈၼၼ်ႉ လူဝ်ႇၵႂႃႇၵႃႈတီႈၼႆႉ ၸင်ႇတေႁဵတ်းဝၢတ်ႈၵူဝ်းၵွႆႇ ဝႆႈသႃၸဝ်ႈယေႇသုလႆႈ။ ႁဝ်းၶႃႈယူႇတီႈလႂ်ၼႆၵေႃႈ ပေႃးဝႃႈႁဝ်းၶႃႈဢဝ်တင်းၸႂ်ဝိၺိၺ်ႇသေလႄႈ ႁဵတ်းဝၢတ်ႈၵူဝ်းၵွႆႇ ဝႆႈသႃမၼ်းၸဝ်ႈ ဝႃႈၼႆၵေႃႈ လႆႈၵမ်းလဵဝ်ယူႇၶႃႈယဝ်ႉ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ၵႃႈၼိူဝ်ပီႈၼွင်ႉတႆးႁဝ်းၶဝ် ၵူႈၵေႃႉၵူႈၵူၼ်း။ ၸိူဝ်းၼၼ်ႉ ႁဝ်းၶႃႈႁူႉၸၵ်းမၼ်းၸဝ်ႈ ႁဝ်းၶႃႈယုမ်ႇမၢတ်ႈဢိင်ပိုင်ႈမၼ်းၸဝ်ႈသေလႄႈ ႁဵတ်းဝၢတ်ႈၵူဝ်းၵွႆႇ ဝႆႈသႃမၼ်းၸဝ်ႈၼၼ်ႉ ႁႂ်ႈမၼ်းၸဝ်ႈထပ်ႈထႅင်ႈလႄႈ ပၼ်မင်ႇၵလႃႇတၢင်းလီ ၵႃႈၼိူဝ်ႁဝ်းၶႃႈ ၵူႈၵေႃႉၵူႈၵူၼ်း။ ႁႂ်ႈလႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ၊ ႁႂ်ႈလႆႈႁဵတ်းၵၢၼ်ငၢၼ်း ၶိုၼ်ႈယႂ်ႇမႂ်ႇသုင်၊ ႁႂ်ႈႁဝ်းၶႃႈလႆႈမီးတၢင်းၼိမ်တၢင်းပျေႃႇ တၢင်းၸူမ်းတၢင်းသိူဝ်း ၵႃႈၼႂ်းမိူင်းလေႃးၵီႇလေႃးၵႃႉၼႆႉၵူၺ်းဢမ်ႇၵႃးၶႃႈ။ ၸူဝ်ႈၸၢတ်ႈတေမႃးၼႆႉၵေႃႈ ႁႂ်ႈလႆႈၵႂႃႇ ႁႂ်ႈလႆႈႁွတ်ႈ ႁႂ်ႈလႆႈထိုင် မိူင်းၵတ်းယဵၼ်ၶျၢမ်းသႃႇ ဢၼ်ဝႃႈ မိူင်းၵၢင်ႁၢဝ်ၽြႃးပဵၼ်ၸဝ်ႈသေၵမ်း ဝႃႈၼႆ သူးတွင်းမဵတ်ႉတႃႇသူင်ႇထိုင် ပီႈၼွင်ႉတႆး ၽူႈရမ်ႇႁဵၼ်းႁဝ်းၶႃႈယူႇၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။